ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်တႆးၵေႃႉတႆးသဵင်ႈၶႃႈ တင်းသဵင်ႈၶႃႈၼေႃႈ။ မႂ်ႇသုင်ၶႃႈၼေႃႈ မႂ်ႇသုင်တႆးၵေႃႉတႆးသဵင်ႈၶႃႈ တင်းသဵင်ႈၶႃႈၼေႃႈ တီႈၶဝ်ႈမႃးတူၺ်းပၼ်ဝီႇတီႇဢူဝ်ႇၶႃႈၶႃႈၼေႃႈ။ မိူဝ်ႈၼႆႉၶႃႈ ႁဝ်းသၼ်လွႆၶႂၢင် ဝဵင်းသဝ်ႁိၼ်ၶႃႈၼေႃႈ။ မိူဝ်ႈၼႆႉၵေႃႈ ဢမ်ႇမီးဢႅပ်ႉၶႃႈၼေႃႈ။ မိူဝ်ႈၼႆႉမီးၵဵမ်းၶႃႈၼေႃႈ မီးၵဵမ်းမႃးလဵၼ်ႈၸွမ်းၵၼ်ၼႃႇၶႃႈၼေႃႈ။ သင်မႃးၵျိုၵ်ႈလဵၼ်ႈၼႃႇၶႃႈၼေႃႈ။ ၵဵမ်းၶႃႈ ၵဵမ်းၽူၵ်ႇၽႆႉၶႃႈၼေႃႈ ၽႆႉတမ်ႇမီႇႁဝ်း ၽႆႉပွၵ်ႉလဵင်ႉႁဝ်း ၸိူဝ်းၼႆႉၶႃႈၼေႃႈ။ မိူဝ်ႈၼႆႉၶႃႈ တေမႃးဢွၼ်ၼႄၵဵမ်းၵျေႃႇၵျေႃႇၶႃႈၼေႃႈ ၵဵမ်းၶၢႆၶဵတ်ႇၶႃႈၼေႃႈ။ ၵဵမ်းတီႈလဵၼ်ႈငၢႆႈငၢႆႈၶႃႈၼေႃႈ ၸၢၼ်ႈတီႈယၢမ်ႈလဵၼ်ႈ ၸၢၼ်ႈတီႈမေႃလဵၼ်ႈၶႃႈၼေႃႈ။ မႃးလူတ်ႇလႄႈ မႃးလဵၼ်ႈတူၺ်းၸွမ်းၵၼ်ၼႃႇၶႃႈၼေႃႈ။ ၼႆႉၶႃႈၼေႃႈ ၸိုဝ်ႈၵဵမ်းမၼ်းၶႃႈၼေႃႈ။ တဵၵ်းၶဝ်ႈတီႈၵဵမ်းမၼ်းၶႃႈၼေႃႈ။ ဢေႃႈ ၶွပ်ႈၸႂ်ထိုင်တႆးၵေႃႉတႆးသဵင်ႈၶဝ် တီႈတိတ်းတၢမ်းၶႃႈဝႆႉၶႃႈၼေႃႈ။ သၼ်လွႆၶႂၢင် ဝဵင်းသဝ်ႁိၼ်ၼႆႉၶႃႈၼေႃႈ။ ၵေႃႉဢၼ်တေပႆႇတိတ်းတၢမ်းၵေႃႈ ၸၢမ်းတိတ်းတၢမ်းဝႆႉတူၺ်းၶႃႈၼေႃႈ။ တေမီးလွၵ်းလၢႆးၵၢၼ်ၸႂ်ႉဢၢႆႇတီႇ လၢႆၸိူဝ်ႉလၢႆမဵဝ်း မႃးလၢတ်ႈၼႄၵၼ် ၶႂ်ႈၵူႈဝၼ်းၶႃႈၼေႃႈ။ ပိူဝ်ႈမီးၶႂ်ႈယၢမ်ႈတၢၼ်းၼႆႉ ၶႂ်ႈလူင်းပၼ်ၵူႈဝၼ်းၶႃႈၼေႃႈ။ တႄႉၵေႃႈ ၶဝ်ၶႂ်ႈႁူႉၸိူင်ႉႁိုဝ် ၶႂ်ႈႁူႉလွၵ်းလၢႆးၸိူင်ႉႁိုဝ်ၼႆ ၶႂ်ႈႁူႉလွၵ်းလၢႆးၵၢၼ်ၸႂ်ႉဢၢႆႇတီႇၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉလၢတ်ႈပဵၼ်ၽၢႆႇတႆးၶႃႈၼေႃႈ။ ဢေႃႈၶႃႈ တိတ်းတၢမ်းဝႆႉၶႃႈၼေႃႈ။ ဢေႃႈ ဢွၼ်တၢင်းသုတ်း ႁဝ်းၵေႃႈၶႂ်ႈလဵၼ်ႈတူၺ်းၵဵမ်းတူဝ်ၼႆႉၵွၼ်ႇၶႃႈၼေႃႈ။ ၶႃႈၵေႃႈလဵၼ်ႈလႆႈ 2-3 ဝၼ်းၶႃႈၼေႃႈ။ တႄႇဝႃႈငိုၼ်းၼႆႉ ပႆႇမီးၼမ်ၼႆၶႃႈၼေႃႈ။ တိုၵ်ႉၽိုၵ်းလဵၼ်ႈၵူၺ်းၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတူၺ်းၸွမ်းၵၼ်ၶႃႈၼေႃႈ။ လဵၼ်ႈၶၢႆၶဵတ်ႇၶႃႈ။ မႃးလဵၼ်ႈတူၺ်းၸွမ်းၵၼ်လႆႈၶႃႈၼေႃႈ။ ၽႂ်ပဵၼ်တႆးၵေႃႉၼႂ်းၽဵတ်ႉၼႆႉၶႃႈၼေႃႈ။ တဵၵ်းၶဝ်ႈတီႈၵဵမ်းၶႃႈၼေႃႈ။ ၼႆႉၶႃႈ ၼႃႈတႃၼႆႉ ပဵၼ်ၼႆၶႃႈၼေႃႈ။ ၵူတ်းၶႃႈၼေႃႈ။ ၵဵပ်းလဵၼ်ႈတမ်ႇမီႇ ၵဵပ်းတမ်ႇမီႇၶႃႈၼေႃႈ။ ႁႆးလူဝ်ႇမီးၼႆၶႃႈၼေႃႈ။ ၼမ်ႉတႃပုင်ႇ တိုၼ်ႇၼမ်ႉတႃပုင်ႇ ၶႃႈၵဵပ်းလၢႆလၢႆၼႆၶႃႈၼေႃႈ။ ၶႃႈၵဵပ်းလဵၼ်ႈပွၵ်ႉလဵင်ႉၼႆၶႃႈၼေႃႈ။ ၸၢမ်းၶဝ်ႈလႆႈၶႃႈ။ မီးပႃၵေႃႈမီးၶႃႈၼေႃႈ။ ၸၢမ်းလႆႈၶႃႈၼေႃႈ။ တႄႉၶႃႈ ၶႃႈၵဵပ်းလဵၼ်ႈပွၵ်ႉလဵင်ႉၼႆၶႃႈ။ ၸၢမ်းလဵၼ်ႈတူၺ်းပွၵ်ႉလဵင်ႉၶႃႈ။ မိုဝ်းမႂ်ႇၼႆၶႃႈၼေႃႈ။ မိုဝ်းမႂ်ႇလဵၼ်ႈတူဝ်ၼႆႉၶႃႈၼေႃႈ။ ငိုၼ်းတေမီးဝႆႉ 500 ၶႃႈၼေႃႈ။ ပေႃးဝႃႈလလပ်းၵၢင်ၼႆ ပေႃးယၢမ်ႈလဵၼ်ႈ မေႃလဵၼ်ႈ ဢီးလီယဝ်ႉၼႆ ၶိုၼ်ႈမႃးၶႃႈၼႆႉၶႃႈၼေႃႈ။ ငိုၼ်းတေမီးဝႆႉ 50,000 ၶႃႈ။ ဢၼ်ၼႆႉ ငိုၼ်းတေမီးဝႆႉ 100,000 ၶႃႈၼေႃႈ။ လလပ်းသုင်ၼႆႉၶႃႈၼေႃႈ။ လလပ်းမိုဝ်းဢႃႇၶျိပ်ႈၼႆႉ တေမီးဝႆႉ 3 လၢၼ်ႉၼႆၶႃႈၼေႃႈ။ ၶႃႈလႆႈမိုဝ်းမႂ်ႇၶႃႈၼေႃႈ။ တီႈၶႃႈလႆႈမိုဝ်းမႂ်ႇၶႃႈ။ ၼႆႉၶႃႈ သင်ဝႃႈႁဝ်းလဵၼ်ႈၼႆၵေႃႈ ၼႆႉၶႃႈ သႂ်ႇငိုၼ်းၶဝ်ၼႆၶႃႈ တၢမ်ၶႃႈၼေႃႈ။ တၢမ်တူၺ်းၸွမ်းၵၼ်ၼႆၶႃႈ။ ဢေႃႈ ၼႆႉပဵၼ် 3 တႅမ်ႈၶႃႈၼေႃႈ။ 3 တႅမ်ႈၶႃႈ ၼႆႉၸဝ်ႈမိုဝ်းၶႃႈ။ ဢေႃႈ ၸဝ်ႈမိုဝ်းပွၵ်ႉၵဝ်ႇၼေႃႈ၊ ၸဝ်ႈမိုဝ်းပွၵ်ႉၵဝ်ႇ သွင်လဵင်ႉၼႆၶႃႈၼေႃႈ၊ ၸဝ်ႈမိုဝ်းၵိၼ်ၶႃႈ။ ၼႆႉၶႃႈၼေႃႈ ၶေႃႈလိူမ်ႈၼႆႉၶႃႈၼေႃႈ တေသႂ်ႇ 1,000 ၼႆႉၶႃႈၼေႃႈ၊ 1K ၼႆႉၶႃႈၼေႃႈ၊ ပိူဝ်ႈ 4K ၵေႃႈ 4,000 ၶႃႈၼေႃႈ၊ ပိူဝ်ႈ 6K ၵေႃႈ 6,000 ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ပေႃးၶႂ်ႈတတ်းၶႃႈ တတ်းၶႃႈၼႆႉၶႃႈၼေႃႈ။ ဢေႃႈ ၼႆႉသုတ်းၶႃႈၼေႃႈ။ တႄႇဝႃႈ တိုၵ်ႉၶုၼ်းသွင်ၶႃႈၼေႃႈ။ ဢေႃႈ တူၺ်းဢဝ်မႃးၵၼ်ၼႆႉ။ ဢေႃႈ ၼႆႉပႅတ်ႉတွင်းၼႆႉၶႃႈၼေႃႈ။ ပႅတ်ႉတွင်းၶႃႈ 13 ၶႃႈၼေႃႈ။ ဢေႃႈ လႆႈၶုၼ်းသၢမ်ၶႃႈၼေႃႈ။ ငိုၼ်းမီးမႃး 1,000 ဢၼ်ၼႆႉၶႃႈၼေႃႈ။ ၵေႃႈၶႂ်ႈသျႄးၶႃႈ။ ၶႂ်ႈသျႄးၶႃႈၼေႃႈ။ ၼႆႉၶႃႈ ပေႃးၵူတ်းထဝ်ႈလိူၼ်ၼႆ ဢဝ်သႂ်ႇဝႆႉၵၼ် ၵူၼ်းတေဝႆႉပဵၼ်ၼၼ်ႉၶႃႈၼေႃႈ။ ႁဝ်းလႆႈတဵၵ်းသမ်ႉၶႃႈၼေႃႈ။ 1,000 ၵေႃႈၶိုၼ်ႈ 1,000 ၶႃႈၼေႃႈ။ ၼႆႉ ၼႆႉ ပွတ်ႇၶႃႈၼေႃႈ။ ၼႆႉ 4 တႅမ်ႈၶႃႈၼေႃႈ။ 4 တႅမ်ႈ ၸဝ်ႈမိူင်းၽႆႇတွင်း ၸဝ်ႈမိူင်းလဵင်းၶႃႈၼေႃႈ။ ၸဝ်ႈမိူင်းလႆၶႃႈၼေႃႈ။ လၢႆးၶူင်ၵေႃႈလႆႈၶႃႈၼေႃႈ။ ၼႆႉ လၢႆးၶူင် ပဵၼ်တူဝ်ၶႃႈၼေႃႈ။ ၶႃႈ ပဵၼ်တူဝ်ၶႃႈၼေႃႈ။ ၵူၼ်းလဵၼ်ႈၼမ်ၶႃႈၼေႃႈ။ ၸမ်မႃးတီႈၵူၼ်းလဵၼ်ႈၼမ်ၼမ်ၼႆႉၶႃႈၼေႃႈ။ လၢႆးတူဝ်လႆႈၶႃႈ။ ၶႃႈၼႃႈၶႃႈၼေႃႈ။ ၵူၼ်းၼႆႉ ပၼ်ၼႃႇလၢႆၶႃႈ။ ၵူၼ်းၼႆႉ လၢႆၶႃႈၼေႃႈ။ သဵင်ၵေႃႈၶႃႈၼေႃႈ။ ၼႆႉၶႃႈ။ ၵူၼ်း 100 200 500 ၶႃႈၼေႃႈ။ ၵေႃႈမီးလွၵ်ႉၾရီးၼႆႉၶႃႈၼေႃႈ။ ၼႃႇ ပေႃးမီးလဵၼ်ၵၼ်ၼႆၶႃႈၼေႃႈ ႁပ်ႉလႆႈၶႃႈၼေႃႈ။ ပေႃးဝႃႈမႃးမီးငိုၼ်းၶႃႈၼေႃႈ မႃးတဵၵ်းႁပ်ႉလႆႈၼႆၶႃႈၼႃႇ ပွၵ်ႉ 8 ၶႃႈ ပွၵ်ႉ 8 ပွၵ်ႉ 9 ၶႃႈၼေႃႈ။ ႁႃလႆႈၼႄႈၼွၼ်းၶႃႈ ပိူဝ်ႈပွၵ်ႈၶႃႈၼေႃႈ။ ၸဝ်ႈမိုဝ်းပွၵ်ႈၶႃႈၼေႃႈ ပွၵ်ႈၸဝ်ႈမိုဝ်းၵႆႉပွၵ်ႈၸွမ်းႁဝ်းၶႃႈၼေႃႈ။ ဢၼ်ၼႆႉၶႃႈ တႆးၵေႃႉတႆးသႄႈႁဝ်း တီႈယူႇၼႂ်းၾဵတ်ႉပုၵ်ႉၶႃႈ မႃးလဵၼ်ႈၸွမ်းၵၼ်ၼႆၶႃႈၼေႃႈ။ ၼႆႉၶႃႈ မီးၽႂ်လၢႆလၢႆတီႈမူတ်းၶႃႈၼေႃႈ။ တႆးႁဝ်းၵေႃႈ တေမီးယူႇၶႃႈ တႆးပိူဝ်ႈမၼ်းသႂ်ႇၸွမ်းပဵၼ်တႆးတႄႉ တေဢမ်ႇႁူႉၸၵ်းၵၼ်ၼေႃႈ။ တႅမ်ႈၶႃႈႁဝ်းၵိၼ် မီးပႅတ်ႇၶႃႈၼႃႇ 1,800 ၼႃႇၶႃႈ။ 1,000 ၼေႃႈ ၶိုၼ်ႈ 1,000 ပႆၼႃႇ 1,000 2,000 3,000 4,000 ၼႆႉၵေႃႈ တႅမ်ႈသွင်လဵင်ႉၼႆၶႃႈၼေႃႈ။ လႆႈသွင်လဵင်ႉၶႃႈ ၵေႃႈၶႃႈ။ ႁဝ်းၵိၼ်ၶႃႈၼေႃႈ ႁဝ်းလႆႈႁူၵ်းတႅမ်ႈ ၸဝ်ႈမိုဝ်းသီႇ သွင်တႅမ်ႈၶႃႈၼေႃႈ။ ၼႆႉၶႃႈ လႆႈၶိုၼ်ႈ 1,000 ၼႃႇၶႃႈၼေႃႈ။ တူၺ်းဝႃႈတေလႆႈၵႃႈ 1,000 တီႈၶႃႈၼေႃႈ ပေႃးသႂ်ႇၼမ်ၵူဝ်မူတ်းၶႃႈၼေႃႈ။ ၼႆႉၶႃႈ ငိုၼ်းတီႈပိူၼ်ႈပၼ်တီႈႁဝ်းမီး 55 ဝၢတ်ႇၼႃႇ။ ငိုၼ်းႁဝ်းမီးဢိတ်း တေၶိုၼ်ႈမႃးပၼ်ၶႃႈၼေႃႈ။ ငိုၼ်းႁဝ်းမူတ်းၶႃႈၼေႃႈ။ မၼ်းသီႇတႅမ်ႈၶႃႈ ၸူဝ်ႈၶႃႈၼေႃႈ။ ဢဝ်ထႅင်ႈၶႃႈၼေႃႈ။ ပႆႇပေႃးၶႃႈ။ လပ်းလီလီၶႃႈၼေႃႈ။ လပ်းလီလီၶႃႈ။ ႁဝ်းႁဵတ်းႁႂ်ႈၵေႃႈ ၶယၢမ်းၶႃႈၼေႃႈ။ ၵမ်းၼႆႉ တေဢမ်ႇၸၢင်ႈလၢတ်ႈၵႂၢမ်းၶႃႈၼေႃႈ။ ၸဝ်ႈမိုဝ်းၵေႃႈလပ်းၶႃႈၼေႃႈ။ ဢမ်ႇမီးၽႂ်လႆႈၵိၼ်ၽႂ်ၶႃႈ။ ၸဝ်ႈမိုဝ်းၵေႃႈလပ်း ၵေႃႈလပ်းၶႃႈၼေႃႈ။ ၵၢမ်ႇလီၶႃႈၼေႃႈ။ ၼိုင်ႈတႅမ်ႈၶႃႈၼေႃႈ ၼိုင်ႈတႅမ်ႈ ဢဝ်ထႅင်ႈၶႃႈၼေႃႈ။ ဢဝ်ထႅင်ႈ ဢဝ်တူဝ်ၼမ်ႉမၼ်းၶႃႈၼေႃႈ ပိူဝ်ႈၶႂ်ႈ ပိူဝ်ႈမႃးတူဝ်ၼမ်ႉမၼ်းၼႆၶႃႈၼေႃႈ။ ၼိုင်ႈတႅမ်ႈ ယူႇတီႈၼေႃႈ ၽႆးလဵင်းၶႃႈၼေႃႈ။ ၽႆးလဵင်း ဢူဝ်ႇၶေႇၶႃႈ။ ဢၼ်ၼႆႉ ႁဝ်းလႆႈၼမ်ၶႃႈၼေႃႈ။ လဵင်းလႄႈ ၸဝ်ႈမိုဝ်းၶိင် ၸဝ်ႈမိုဝ်းၵဝ်ႈတႅမ်ႈၶႃႈၼေႃႈ။ ပႆသၼၢမ်ၵၼ် ငိုၼ်းၼႃႇ တူဝ်မီးဢေႇၼႃႇၶႃႈၼေႃႈ။ တၵ်းၽႆး ၼႆႉၶႃႈ ပဵၼ်ငိုၼ်းၽရီး တီႈဝၼ်းၼႃႈ လပ်းၾရီးၼႆႉၶႃႈၼေႃႈ။ ငိုၼ်းမီး 200 ပၢႆ ၵေႃႈမီးၼမ် တႅမ်ႈ တႅမ်ႈၵေႃႈ ဢေႃႈ ၵေႃႈၵဝ်ႇၶႃႈ ၸိူင်ႉၼၼ်ၼႃႇ ၵေႃႈႁဝ်းၶႂ်ႈတဵၵ်းလၢတ်ႈသႂ်ႇမိုဝ်းၼႃႇ လၢႆၵမ်းၶႃႈၼေႃႈ တီႈဝႃႈထဝ်ႈတိူမ်းၼႃႇၶႃႈၼေႃႈ မၼ်းတေတဵၵ်းယၢင်ႇၶႃႈၼေႃႈ မၼ်းတေသႂ်ႇၵူၺ်းၶႃႈၼေႃႈ။ ပေႃးသႂ်ႇႁဝ်းတဵၵ်းဝႆႉသီႇၼႆၵေႃႈ ႁဝ်းၵေႃႈတေဝႃႈထဝ်ႈတိူမ်းၼႆ မၼ်းတေသႂ်ႇပၼ်ႁဝ်းဢွတ်ႉတူဝ်ၼူဝ်ႇမတ်ႉၶႃႈၼေႃႈ။ ၼႆႉၶႃႈ ၼႆႉၶႃႈ ဢေႃႈ ၼၼ်ႉပွၵ်ႈၵဝ်ႇသွင်လဵင်ႉၶႃႈၼေႃႈ။ တႄႉဝႃႈၵိၼ်ၵႂႃႇထႅင်ႈၶႃႈ။ မႃးၵႆႉၵေႃႈပွၵ်ႈၵဝ်ႇ ၵမ်းၼႆႉၵေႃႈပွၵ်ႈၵဝ်ႇထႅင်ႈၶႃႈၼႃႈ။ သမ်ႉမႃးတေလႆႈသႂ်ႇ 500 ဢဝ်ယူႇ သႂ်ႇ 1,000 ၼႆႉ ဢမ်ႇၶႂ်ႈၶၢမ်ႇၶႃႈ။ ငိုၼ်းၸမ်မူတ်းဢႃႈ 8,000 ၼႆႉၶႃႈ။ ဢေႃႈ ၼိုင်ႈတႅမ်ႈၼႃႇၶႃႈ။ သၢမ်တႅမ်ႈ ဢမ်ႇၸၢင်ႈၵိၼ်ၶႃႈယဝ်ႉ ၵေႃႈမႃးတႄႉ သၢမ်တႅမ်ႈၼႆႉ။ ဢေႃႈ ၸဝ်ႈမိုဝ်းၸဵတ်း ဢူဝ်ႈ ၸဵတ်းသၢမ်လဵင်ႉ တၢႆလႃႈ လႆႈၼမ်ဝႃႈၶႃႈ။ မၼ်းမီးၼမ်ၶႃႈ လၢႆၵၼ်ၼေႃႈ။ ၵမ်း 500 ႁႃႉ မၼ်းလႆႈၶႃႈၼေႃႈ။ တေသႂ်ႇၵမ်း 1000 ႁႃႉ မၼ်းလႆႈၶႃႈၼေႃႈ။ ဢေႃႈ တၢင်းၼႆႉ ၵၢမ်ႇႁဝ်းမီးၵႃႈၼႆႉၵူၺ်းၶႃႈယဝ်ႉၼေႃႈ။ ပႆႇမီးႁဵတ်းတႅမ်ႈမႃးၼႃႇ ၸဝ်ႈမိုဝ်းပွၵ်ႈၵဝ်ႇတႅမ်ႈၼႃႇ။ ႁဝ်းလႆႈမႃးၼိုင်ႈၵမ်း မၼ်းလႆႈႁဝ်းသၢမ်သီႇၵမ်းၵၼ်။ လိုမ်းမူတ်းၶႃႈယဝ်ႉ။ ၵမ်းလဵဝ် လဵဝ် လဵဝ် မႃးၵေႃႈ တေပဵၼ်မေႃလဵၼ်ႈၶဝ် ပဵၼ်လၢၼ်ႉၶႃႈၼေႃႈ။ ၸႃႉမေႃလဵၼ်ႈတႄႉ ၵႂႃႇမႃးလဵၼ်ႈၶႃႈၼေႃႈ။ ၵႂႃႇမႃးလီၶႃႈၼေႃႈ။ မေႃလဵၼ်ႈ ၵႂႃႇမႃးလီၶႃႈၼေႃႈ။ တႅမ်ႈၵႂႃႇၼႃႇ။ ဢေႃႈ တႃႇလႄႈ ၶႃႈၼေႃႈ ႁဝ်းလႆႈၶႃႈၼေႃႈ တႅမ်ႈၵေႃႈလႆႈၶႃႈၼေႃႈ။ ၶဝ်ႈၸႂ်ၶႃႈၼေႃႈ ၼိုင်ႈတႅမ်ႈၵေႃႈ မၼ်းၵေႃႈမီးၵၢမ်ႇလီယူႇ ၼိုင်ႈတႅမ်ႈၵေႃႈ တိုၵ်ႉပဵင်းၶႃႈၼေႃႈ။ 51 ၶႃႈ။ ၼၼ်ႉၶႃႈ သုတ်းတဵမ်တဵမ်ၶႃႈၼေႃႈ။ လႆႈသီႇတႅမ်ႈၶႃႈ။ ၼိုင်ႈတႅမ်ႈၼႆႉၶႃႈၼေႃႈ။ မိူဝ်ႈၵႆႈၵေႃႈ ၼိုင်ႈတႅမ်ႈ ၵမ်းၼႆႉၵေႃႈ ၼိုင်ႈတႅမ်ႈထႅင်ႈၼႆႉ။ ၸဵတ်းတႅမ်ႈၶႃႈၼေႃႈ။ ၼႆႉၶႃႈၼေႃႈ ငိုၼ်းတီႈမီးၼႆႉၶႃႈၼႃႈ ၶႃႈၼေႃႈ မီးငိုၼ်းတီႈလၵ်ႉၾရီးၼႆႉၶႃႈၼေႃႈ တီႈၸဵင်ႇၼႆႉၶႃႈၼေႃႈ ႁဝ်းတဵၵ်းႁပ်ႉလႆႈၶႃႈ ပိူဝ်ႈငိုၼ်းႁဝ်းမီးၼေႃႈ ၵေႃႈလႄႈမီးဝႆႉ 580 ၼႆႉၶႃႈၼေႃႈ ဝႆႉၵၼ်ၶႃႈၼႃႈ။ လဵဝ်တိုၵ်ႉမီး 5,000 ၶႃႈၼေႃႈ 5,700 ၼႆႉၶႃႈၼေႃႈ။ ၼၼ်ႉၶႃႈ ၼိုင်ႈတႅမ်ႈတိၵ်းတိၵ်းၶႃႈၼေႃႈ။ ႁဵတ်းႁႂ်ႈၵေႃႈ ၼိုင်ႈတႅမ်ႈတိၵ်းတိၵ်းၵေႃႈ ၼိုင်ႈတႅမ်ႈၶႃႈ ၼိုင်ႈတႅမ်ႈ သၢမ်ၵမ်း သီႇၵမ်းၶႃႈၼေႃႈ။ ၼႆႉၵေႃႈ ပဵၼ်သင်ၵေႃႈ ဢမ်ႇႁူႉၶႃႈၼေႃႈ။ ၵေႃႈၶဝ်ႈၸႂ်မိူၼ်ၵၼ်ၶႃႈ။ ၶႃႈ ဢူၺ်း ၸဝ်ႈမိုဝ်းသၢမ်သၢမ်လဵင်ႉၼႆႉၶႃႈၼေႃႈ ငိုၼ်းၶႃႈမူတ်းၵႃႈၼႆႉယူႇ။ ၶႃႈၼေႃႈ ဢမ်ႇတၢင်ႇသိုဝ်ႉၶႃႈၼႃႈ ဢမ်ႇမီးငိုၼ်းၶႃႈ။ တတ်းၶႃႈ ငိုၼ်းတေမူတ်းၶႃႈ 70 ၶႃႈၼႃႈ။ ၼၼ်ႉၶႃႈ သွင်တႅမ်ႈထႅင်ႈၶႃႈၼႃႈ။ ၸဝ်ႈမိုဝ်းပွၵ်ႈၵဝ်ႇထႅင်ႈၶႃႈ လၢႆးလၢႆးၶူင်ၶႃႈ။ လီၶႃႈ။ ၼႆႉၶႃႈၼေႃႈ လၢႆးၶူင်ၶႃႈၼေႃႈ မႃးပႆႇတၼ်းၽိုၵ်းပိူၼ်ႈၶႃႈၼေႃႈ ပႂ်ႉပိူၼ်ႈၵမ်းၶႃႈ။ ၸဝ်ႈမိုဝ်းပွၵ်ႈပႅတ်ႇၵေႃႈၶႃႈၼႆႉ ၼႆႉၵေႃႈ 100 ၶႃႈၼႃႈ။ ငိုၼ်းတေမူတ်းဢႃႈ။ ႁႃတႅမ်ႈၸူဝ်ႈၶႃႈၼေႃႈ။ ဢမ်ႇပႆႇဝႆႉၸႂ်ၶႃႈ ႁႃတႅမ်ႈမၼ်းလႄႈ။ ႁႃတႅမ်ႈဢီႈလီၶႃႈၼေႃႈ။ ၼၼ်ႉၵေႃႈ မၼ်းၵေႃႈ ႁႃတႅမ်ႈၶႃႈ။ လဵၼ်ႈတူၺ်းထႅင်ႈတႃၼႆႉၶႃႈၼေႃႈ၊ တူၺ်းထႅင်ႈတႃ 100 ၶႃႈၼေႃႈ။ ႁူၵ်းသွင်လဵင်ႉၶႃႈၼေႃႈ၊ ပႃးၵၼ်ၶႃႈၼေႃႈ။ ၸဝ်ႈမိုဝ်းပွၵ်ႈၵဝ်ႇထႅင်ႈၶႃႈ။ ဢေႃႈ မၼ်းၼႆႉ ၵၢမ်ႇလီၶႃႈၼေႃႈ။ လဵၼ်ႈႁဵတ်းလႆႈၵေႃႈ သုမ်းလီၶႃႈၼေႃႈ။ တဵၵ်းႁပ်ႉငိုၼ်းၵၼ်ၼႆၶႃႈၼေႃႈ။ ၼႃႈၶႃႈ တဵၵ်းႁပ်ႉငိုၼ်းၶႃႈၼေႃႈ။ လႄႈၵေႃႈ မၼ်းတေမီးမႃးထႅင်ႈၶႃႈၼေႃႈ။ ဢဝ်ပေႃးၶႃႈၼေႃႈၶႃႈ မၼ်းလဵၼ်ႈၼႃႈၶႃႈၼေႃႈ။ ဢဝ်လဵၼ်ႈထႅင်ႈတႃၵေႃႈ လဵၼ်ႈထႅင်ႈတႃ လဵၼ်ႈထႅင်ႈတႃဢေႃႈၶႃႈၼေႃႈ။ ငိုၼ်းတေမူတ်းဢႃႈ။ ဢေႃႈ ၼႃႈၶႃႈ ၼိုင်ႈတႅမ်ႈယဝ်ႉ။ ၼိုင်ႈတႅမ်ႈ သွင်လဵင်ႉၶႃႈၼေႃႈ။ ၼၼ်ႉ ၼိုင်ႈတႅမ်ႈယဝ်ႉၶႃႈ။ ဢူဝ်ႈ ၵမ်ႇလီဢိတ်း တေဢွတ်းမိူၼ်ၼႆ။ ဢၼ်ၸႂ်မိုဝ်းသွင်တႅမ်ႈ တိုၵ်ႉပဵင်းၶႃႈၼေႃႈ၊ ပေႃးၶႃႈၼေႃႈ၊ ၵမ်ႇလီၶႃႈၼေႃႈ၊ ၵမ်ႇပေႃးလီၶႃႈ မိူၼ်ၼႆ။ ဢေႃႈၶႃႈ မႂ်ႇသုင်တႄႉၵေႃႈ တႆးသေၶဝ်တင်းသဵင်ႈၶႃႈၼေႃႈ၊ တီႈၵူတ်းတိတ်းတၢမ်းဝႆႉၼႆၶႃႈၼေႃႈ၊ မႂ်ႇသုင်ၶႃႈ။